သုင်ၶႃႈ မႃးၺႃးၵၼ်ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉႁဝ်းၵေႃႈတေမႃးႁဵတ်းၵိၼ်ၵူၺ်ႇတဵဝ်ၵႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵူၺ်ႇတဵဝ်ၵႆႇမႃႇလႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၵေႃႈတေမႃးတူၺ်းၶိူင်ႈမၼ်း ဢၼ်ႁဝ်းတေတူမ်ႈၼမ်ႉသုပ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼႆၶႃႈၼေႃႈ ၶိူင်ႈတူမ်ႈၽလူဝ်ႇၼႆၶႃႈၼေႃႈ။ ၵူၺ်ႇၸပ်းၸိူဝ်းၼႆႉ ၵူၺ်ႇတဵဝ်ၵႆႇၸိူဝ်းၼႆႉၵေႃႈ သႂ်ႇလႆႈယူႇၼႆၶႃႈၼေႃႈ။ ၼႆၶႃႈၼေႃႈ ၶိူင်ႈမၼ်းပဵၼ်ၸိူင်ႉၼႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် ထႆးၶဝ်ၵေႃႈတေႁွင်ႉဝႃႈ น้ำตาลกรวด ၼႆၶႃႈၼေႃႈ။ ၵေႃႈတေမိူၼ်ၵိူဝ်ဝၢၼ်ၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇမီးၸိူင်ႉၼႆၵေႃႈ ၸႂ်ႉၵိူဝ်ဝၢၼ်ၵေႃႈလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်ၶၼေႃႇၼႆၶႃႈၼေႃႈ ซุปหมูก้อน ၼႆၶႃႈၼေႃႈ။ ၸႂ်ႉပဵၼ်ၵႆႇၸိူဝ်းၼႆႉၵေႃႈလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉတေပဵၼ်ၵိူဝ်ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် หัวไชเท้า ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ်မႃႇလႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁၢၼ်ႇဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် ฮากผักชี ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ်ဢမ်ႇၵဵၵ်ႈၶူမ်ၼႆၶႃႈၼေႃႈ မၼ်းၵေႃႈတေပဵၼ်ၵူၺ်ႇတဵဝ်ၵႆႇၼႆၶႃႈၼေႃႈ။ ႁဝ်းၵေႃႈဢမ်ႇလူဝ်ႇသႂ်ႇဢၼ်မႃႇလႃႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေပဵၼ်ၵူၺ်ႇတဵဝ်ၵႆႇၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်ၼႆၶႃႈၼေႃႈ ၼွင်ႉၵႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼွင်ႉၵႆႇ။ ယဝ်ႉၵေႃႈ ဢၼ်ၼႆႉပဵၼ် ซี่โครงไก่ ၼႆၶႃႈၼေႃႈ တူဝ်ၼိုင်ႈၼႆၶႃႈၼေႃႈ။ ၼႆၶႃႈ ႁဝ်းၵေႃႈလၢင်ႉဝႆႉၸိူင်ႉၼႆၶႃႈ။ ၵမ်းၼႆႉႁဝ်းၵေႃႈတေမႃးတူမ်ႈၵၼ်ၶႃႈ။ ဢေႃႈ လိုမ်းၼႄၶိူင်ႈမၼ်းၼႆၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ် ซีอิ๊วดำ ၼႆၶႃႈၼေႃႈ။ ၼႆၶႃႈ ယဝ်ႉၵေႃႈတေမီးသွတ်ႉၼႆၶႃႈၼေႃႈ။ ၼႆႉၵေႃႈတေမူတ်းယူႇၼႆၶႃႈ လိူဝ်ဢိတ်းၼိုင်ႈၼႆၶႃႈၼေႃႈ။ သွတ်ႉၼႆႉၵေႃႈ သင်ၸိူဝ်ႉဝႃႈဢမ်ႇမီးသွတ်ႉၵေႃႈ သႂ်ႇ ซีอิ๊วขาว ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ႁဝ်းၵေႃႈတူမ်ႈၼမ်ႉႁႂ်ႈမၼ်းလိူတ်ႇ ယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေသႂ်ႇၵႆႇႁဝ်းၼႆၶႃႈၼေႃႈ။ ၼႆၶႃႈ ယဝ်ႉၵေႃႈသႂ်ႇၵိူဝ်ၶႃႈ။ သႂ်ႇ ฮากผักชี ၶႃႈ။ သႂ်ႇၶိူင်ႈဢၼ်ႁဝ်းႁႅၼ်းဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈသႂ်ႇသုပ်းၵွၼ်ႇ ယဝ်ႉၵေႃႈသႂ်ႇၽၵ်းဢၼ်ႁဝ်းႁၢၼ်ႇဝႆႉၼႆၶႃႈၼေႃႈ။ ၵမ်းၼႆႉၵေႃႈသႂ်ႇသွတ်ႉၼႆၶႃႈ။ ယဝ်ႉၵေႃႈသႂ်ႇ ซีอิ๊วดำ ၶႃႈ။ ယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေမႃးတုၼ်ဝႆႉၼႆၶႃႈၼေႃႈ။ ႁဝ်းၵေႃႈတေတူမ်ႈဝႆႉမွၵ်ႈ 30 ၼႃးထီးၼိုင်ႈၼႆၶႃႈၼေႃႈ။ ၵမ်းႁဝ်းၸင်ႇၵွႆႈမႃးပိုတ်ႇတူၺ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၶိူင်ႈမၼ်းၼႆၶႃႈၼေႃႈ။ ၶိူင်ႈဢၼ်ႁဝ်းတေၵိၼ်တင်းၵူၺ်ႇတဵဝ် ယဝ်ႉၵေႃႈသႂ်ႇၵူၺ်ႇတဵဝ်ၼၼ်ႉၼႆၶႃႈၼေႃႈ။ ၽၵ်းၼႆႉၵေႃႈတေမီး ဢၼ်ၼႆႉၵေႃႈ โหระพา ၼႆၶႃႈၼေႃႈ။ ယဝ်ႉၵေႃႈ ถั่วงอก ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်မႃႇလႃႇၼႆၶႃႈၼေႃႈ။ မႃႇလႃႇၼႆႉၵေႃႈ ႁဝ်းၵေႃႈတေသွႆးဝၢင်းဝၢင်းဝႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉတေပဵၼ်ၼမ်ႉသူမ်ႈမၼ်းၼႆၶႃႈၼေႃႈ။ ၵေႃႈတေမီး ถั่วลิน ၼႆၶႃႈၼေႃႈ။ ถั่วลิน ယဝ်ႉၵေႃႈတေ ဢၼ်ၼႆႉသမ်ႉတေပဵၼ် ผักหมี่เผือกโข ၼႆၶႃႈၼေႃႈ။ ဢၼ်ၼႆႉ คั่วแห้ง ၼႆၶႃႈၼေႃႈ။ သႂ်ႇၼမ်ႉမၼ်းၼႆၶႃႈ။ ယဝ်ႉၵေႃႈတေမီးမၢၵ်ႇၽိတ်ႉၶူဝ်ႈၶႃႈ။ ယဝ်ႉၵေႃႈ ผักหมี่ ผักชี ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼမ်ႉၵူၺ်ႇတဵဝ်ႁဝ်းၵေႃႈ သုၵ်းယဝ်ႉၼႆၶႃႈၼေႃႈ။ ၵႆႇမၼ်းၵေႃႈ ပိူၺ်ႇယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။ ၵေႃႈ ၸိမ်းတူၺ်းၵွၼ်ႇၼႆၶႃႈၼေႃႈ။ ဢၼ်လႂ်မၼ်းၸၢင်ၵေႃႈ ထႅင်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႆႇမၼ်းၵေႃႈ ပိူၺ်ႇယဝ်ႉၼႆၶႃႈ။ မႃႇလႃႇမၼ်းၸိူဝ်းၼႆႉၵေႃႈ ၽၵ်းမၼ်းၵေႃႈ သုၵ်းမူတ်းယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈတေမႃးတူမ်ႈၶဝ်ႈသွႆးမၼ်းၼႆၶႃႈၼေႃႈ။ သႂ်ႇၶဝ်ႈသွႆး ယဝ်ႉၵေႃႈ သႂ်ႇထူဝ်ႇငွၵ်ႈၶႃႈ။ သင်ၸိူဝ်ႉဝႃႈ မီးၽၵ်းၵမ်ၸွၼ်းၼႆၵေႃႈ သႂ်ႇၽၵ်းၵမ်ၸွၼ်းၵေႃႈ လႆႈယူႇၼႆၶႃႈၼေႃႈ။ မိူဝ်ႈၼႆႉတႄႉၶႃႈ လႆႈဢမ်ႇသႂ်ႇယဝ်ႉၼႆၶႃႈ။ ၵမ်းၼႆႉ ၶဝ်ႈသွႆးႁဝ်းသုၵ်းယဝ်ႉၼႆၵေႃႈ ႁဝ်းၵေႃႈတေတၵ်းသႂ်ႇဝၢၼ်ႇၶႃႈ။ ၵမ်းၼႆႉ ႁဝ်းၵေႃႈတေမႃးဢဝ်ၼမ်ႉသုပ်းႁဝ်းသႂ်ႇၼႆၶႃႈၼေႃႈ။ ၼႆႉၶႃႈ။ ယဝ်ႉၵေႃႈ သႂ်ႇထူဝ်ႇလိၼ် သႂ်ႇမၢၵ်ႇၽိတ်ႉၶူဝ်ႈ သႂ်ႇၼမ်ႉသူမ်ႈဢိတ်းၼိုင်ႈ သႂ်ႇၽၵ်းမီႇၽၵ်းၵီႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵိၼ်လႆႈယဝ်ႉၼႆၶႃႈ။ ၵူၺ်ႇတဵဝ်ၵႆႇမႃႇလႃႇ လႆႈယဝ်ႉၼႆၶႃႈ။